မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 27 လိူၼ်ထူၼ်ႈထီႉ 4 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇႁဝ်းၶႃႈ မႃးထွမ်ႇတူၺ်းၼႆၶႃႈၼႃႇ။ ၼႂ်းတွၼ်ႈၼႆႉတႄႉၵေႃႈ ၶႃႈလႆႈႁၢင်ႈႁႅၼ်းမႃး တေပဵၼ်တၢင်းႁူႉတၢင်းႁၼ်ၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ပေႃးဝႃႈႁဝ်းၶႃႈမႃးတူၺ်း ၽဝၸၢတ်ႈပၢၼ်ၵူၼ်းႁဝ်းၶႃႈၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ မၼ်းဢမ်ႇမိူၼ်ၵၼ်။ မၢင်ၵေႃႉၵေႃႈ တေမီးတၢင်းမူၼ်ႈတၢင်းသိူဝ်းယူႇ၊ မၢင်ၵေႃႉၵေႃႈ ၸႂ်လဵၵ်ႉၸႂ်ၼွႆႉလႄႈ ၶေႃးၶူမ်ဝႆႉယူႇၼႆၶႃႈၼႃႇ။ ၽွင်းယၢမ်းမိူဝ်ႈလဵဝ်ၼႆႉ ၸွင်ႇမႅၼ်ႈၶႃႈႁိုဝ်။ ၶၢဝ်ႇသၢႆမွၵ်ႇႁွမ် ယွၼ်းထၢမ်ဢိတ်းၼိုင်ႈၶႃႈလူး။ မိူဝ်ႈလဵဝ်ၼႆႉ ၽႂ်လႆႈတီႈဝႃႈ ဢလူၺ်း ၸၢတ်ႈပၢၼ်ႁဝ်းၼႆႉ ၵျေႃႇၼႃႇ မီးတၢင်းသိူဝ်းၼႃႇ ၵၢၼ်ငၢၼ်းၵၢၼ်ငိုၼ်းၶႃႈၼေႃႈ တၢင်းႁၵ်ႉတၢင်းပႅင်း ၵူႈသမ်ႇသႅၼ်းပိူင် လီမူတ်းၼႆၶႃႈၼႃႇ ၸွႆႈတဵၵ်းပၼ်မႃးၼိုင်ႈ။ ပေႃးယဝ်ႉၵေႃႈ ၽႂ်လႆႈတီႈဝႃႈ ဢလူၺ်း ႁဝ်းၼႆႉ သုၵ်ႉဢူၵ်းသုၵ်ႉၸႂ်ၼႃႇ သုၵ်ႉၸွမ်းၵၢၼ်ၸွမ်းငၢၼ်း သုၵ်ႉၸွမ်းၵေႃႉႁၵ်ႉၵေႃႉပႅင်း သုၵ်ႉၸွမ်းဢီႈသင်ၵေႃႈ ဢမ်ႇႁူႉ ဢမ်ႇမီးတၢင်းသိူဝ်းၼၼ်ႉၼႃႇၼေႃႈ။ ပေႃးဝၢင်းမႃးၵေႃႈ ဢမ်ႇမီးတၢင်းသိူဝ်းသေဢိတ်းၼႆ ၸွႆႈတဵၵ်းပၼ်မႃး သီးရူဝ်းၶႃႈ သီးရူဝ်း သုၼ်ၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈၼႆ ၼႂ်းၽဝၸၢတ်ႈပၢၼ်ၵူၼ်းႁဝ်းၶႃႈၼႆႉ ၼမ်လႆႈၵႄႈၶႃႈၼေႃႈ။ မိူဝ်ႈၽွင်းတီႈႁဝ်းၶႃႈ ဢမ်ႇၵျေႃႇဢမ်ႇသိူဝ်းလႄႈ ၸိူဝ်းၼႆႉၵေႃႈ မၼ်းၵေႃႈတေမီးၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈတေဢွၼ်ၵၼ်မႃးထွမ်ႇမႃးလဵပ်ႈႁဵၼ်းတူၺ်းၶႃႈ 10 လွၵ်းလၢႆး ဢၼ်တေႁဵတ်းႁႂ်ႈသူမီးတၢင်းသိူဝ်းၸႂ်ၼႆၶႃႈၼေႃႈ။ ၶေႃႈထီႉၼိုင်ႈၶႃႈ ယႃႇပေဢဝ်တူဝ်ၸဝ်ႈၵဝ်ႇႁဝ်းၶႃႈၼႆႉ ၵႂႃႇတႅၵ်ႈၼိူင်းၸွမ်းပိူၼ်ႈၼႆၶႃႈၼေႃႈ။ ၵွပ်ႈပိူဝ်ႈႁင်လႄႈဝႃႈၸိူင်ႉၼၼ်ၼႆ ၵူၼ်းႁဝ်းၶႃႈ ၵမ်ႈပႃႈၼမ် တီႈဢၼ်ဢမ်ႇၵျေႃႇဢမ်ႇမူၼ်ႈဢမ်ႇသိူဝ်းလႆႈၼႆႉၵေႃႈ ၵျိူၵ်ႈၵႂႃႇတႅၵ်ႈၼိူင်းၸွမ်းပိူၼ်ႈ ၵျိူၵ်ႈဢဝ်တူဝ်ၸဝ်ႈၵဝ်ႇၼႆႉ ၵႂႃႇတႅၵ်ႈၵႂႃႇၼိူင်းၸွမ်းပိူၼ်ႈၼၼ်ႉၼႃႇၼေႃႈ။ မိူၼ်ၸိူင်ႉမၢင်ၵေႃႉ ၵူၼ်းၵေႃႉၼၼ်ႉပႄႉႁၢင်ႈလီ ၵူၼ်းၵေႃႉၼၼ်ႉပႄႉၵတ်ႉၶႅၼ်ႇ ၵူၼ်းၵေႃႉၼၼ်ႉပႄႉမီးငိုၼ်းႁႅင်းလႄႈ ႁဝ်းဢမ်ႇမီးမိူၼ်မၼ်းၼႆ ၵူႈသူၵၢမ်ႇတၢင်းယွၼ်း ၵူၼ်းႁဝ်းၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ မၼ်းဢမ်ႇမိူၼ်ၵၼ်။ ဢၼ်ပိူၼ်ႈလီလိူဝ်ႁဝ်းၵေႃႈမီး ဢၼ်ပိူၼ်ႈၼႃႇလိူဝ်ႁဝ်းၵေႃႈမီးၼႆၶႃႈၼေႃႈ။ ၵွပ်ႈၼၼ်လႄႈ ယႃႇပေၵႂႃႇတႅၵ်ႈၼိူင်းပိူၼ်ႈၶႃႈ။ ၶေႃႈထီႉသွင်ၶႃႈၼေႃႈ ႁႂ်ႈမေႃမီးတၢင်းယၢမ်ႈ မေႃယွင်ႈဢၢမ်းတူဝ်ၸဝ်ႈၵဝ်ႇၽွင်ႈၼႆၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ၸဝ်ႈဢမ်ႇယွင်ႈၶွမ်ႇၵႃႈၶႃႈ။ တူဝ်ၸဝ်ႈၵဝ်ႇႁဝ်းၼႆႉၵေႃႈ ႁဝ်းလူဝ်ႇလႆႈႁၼ်ၵႃႈၶၼ် ႁႂ်ႈၵေႃႈယွင်ႈဢၢမ်းတူဝ်ၸဝ်ႈၵဝ်ႇႁဝ်းၽွင်ႈၼႆၶႃႈၼႃႇ။ ၵူႈၵေႃႉ မိူၼ်ၸိူင်ႉဝႃႈ ပေႃးဝႃႈႁဝ်းၶႃႈႁဵတ်းဢီႈသင်ဢွင်ႇမၢၼ်ၵႂႃႇၼႆၵေႃႈ ႁဝ်းလူဝ်ႇလႆႈမေႃယွင်ႈဢၢမ်းတူဝ်ၸဝ်ႈၵဝ်ႇႁဝ်းၶႃႈသေ ပၼ်သူးရၢင်းဝၼ်းတူဝ်ၸဝ်ႈၵဝ်ႇ။ မိူၼ်ၸိူင်ႉဝႃႈ ၸဝ်ႈၵဝ်ႇလႆႈၸႂ်ၵိၼ်ဢီႈသင်ၼႆၵေႃႈ သိုဝ်ႉပၼ်ၵိၼ်၊ ၸဝ်ႈၵဝ်ႇၶႂ်ႈလႆႈဢီႈသင်ၼႆၵေႃႈ သိုဝ်ႉပၼ်ႁေၼၼ်ႉၶႃႈၼေႃႈ။ ၵမ်းၼႆႉ ၶေႃႈထီႉသၢမ်ၶႃႈ ႁဵတ်းလွင်ႈလၢၵ်ႇလၢႆးၵူႈဝၼ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူႈဝၼ်းၵူႈဝၼ်းၼႆႉၼႆ ပေႃးဝႃႈႁဝ်းၶႃႈယူႇလၢႆလၢႆၵူၺ်းၼႆ မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈၶၢၼ်ႉ ယဝ်ႉၵေႃႈဢမ်ႇမီးတၢင်းသိူဝ်း။ ၵွပ်ႈပိူဝ်ႈၼၼ်လႄႈ မိူဝ်ႈႁဝ်းၶႃႈမီးၶၢဝ်းယၢမ်းတၼ်းၼၼ်ႉ ႁဝ်းၶႃႈတေၵႂႃႇပႆၵႂႃႇဢွၵ်ႇဢဵၼ်ဢွၵ်ႇႁႅင်းႁႃႉ။ မၢင်ၵေႃႉလႆႈၸႂ်ႁဵတ်းၶဝ်ႈၽၵ်းတၢင်းၵိၼ်ၵေႃႈ ႁဵတ်းတၢင်းၵိၼ် ၵႂႃႇလႄႇၵႂႃႇသိုဝ်ႉၶွင်ႁႃႉ ၼင်ႈသမႃႇထိႁႃႉ လႄႈၸိူဝ်းၼႆႉၼႆၶႃႈ။ ၵမ်းၼႆႉ ၶေႃႈထီႉသီႇၶႃႈၼေႃႈ ၵႆႉယုမ်ႉပၼ်ၼႆၶႃႈၼေႃႈ။ လွင်ႈတၢင်းယုမ်ႉဢၼ်ဝႃႈၼႆႉ မၼ်းဢမ်ႇလႆႈသိုဝ်ႉၶႃႈၼေႃႈ မၼ်းဢမ်ႇလႆႈသိုဝ်ႉၶႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈဢမ်ႇၶတ်းၸႂ်ၼႆၵေႃႈ မၼ်းၵေႃႈဢမ်ႇယုမ်ႉၼေႃႈ။ မၢင်ၵေႃႉၵေႃႈ တေၼႃႈတူဝ်ယူႇတႃႇသေႇၼႆၶႃႈၼႃႇ။ လွင်ႈတၢင်းယုမ်ႉၼႆႉ ဢမ်ႇလႆႈသိုဝ်ႉသေဢမ်ႇၵႃး မီးၵႃႈၶၼ်တႄႉတႄႉ မီးၵႃႈၶၼ်တွၼ်ႈတႃႇပၢႆးယူႇလီႁဝ်းၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ ပေႃးဝႃႈႁဝ်းၶႃႈယုမ်ႉၼႆ ဢမ်ႇၸႂ်ႈ မၼ်းတေမီးၽွၼ်းတုမ်ႉယွၼ်ႈတေႃႇလိူတ်ႈလႅင်ႁဝ်းၶႃႈ ယွၼ်းၼမ်ၶႃႈ လိူတ်ႈလႅင်ႁဝ်းၶႃႈၼႆၶႃႈၼႃႇ တီႈဢၼ်ၵႂႃႇလဵင်ႉဢွၵ်းဢေႃႁဝ်းၶႃႈၼၼ်ႉ မၼ်းတေတိူဝ်းလီၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းလီတွၼ်ႈတႃႇပၢႆးယူႇလီႁဝ်းၵူၺ်းဢမ်ႇၵႃး ပိူၼ်ႈယၵ်ႉတူၺ်းႁဝ်းၵေႃႈ မၼ်းၵေႃႈႁၢင်ႈလီလူင်ဝႆႉ ၸိူင်ႉၼႆ ပေႃးယဝ်ႉၵေႃႈ ႁဝ်းၵေႃႈတေမီးတၢင်းသိူဝ်းၼႆၶႃႈ။ ၶေႃႈထီႉႁႃႈၶႃႈၼေႃႈ ႁႂ်ႈမေႃပွႆႇဝၢင်းပၼ်တူဝ်ၸဝ်ႈၵဝ်ႇၼႆၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ၵူၼ်းႁဝ်းၶႃႈၼႆႉ ၵေႃႈတေႁဵတ်းၽိတ်းၶႃႈၼေႃႈ ႁဵတ်းၽိတ်း ႁဵတ်းပိူင်ႈ လႄႈၸိူဝ်းၼႆႉၵေႃႈ မီးဢမ်ႇၸႂ်ႈၶႃႈ။ မၢင်ၵေႃႉၼႆႉၵေႃႈ ဢဝ်လွင်ႈတီႈဢၼ်တူဝ်ၸဝ်ႈၵဝ်ႇ ယၢမ်ႈႁဵတ်းၽိတ်းၼၼ်ႉႁေၵေႃႈ ၸႂ်ၸႃႉၸႂ်လမ် ၸႂ်လဵၵ်ႉၸႂ်ၼွႆႉ တေႃႇတူဝ်ၸဝ်ႈၵဝ်ႇ ႁဵတ်းၼႆယူႇတႃႇသေႇၶႃႈၼႃႇ။ တီႈတႄႉမၼ်း ဢၼ်ပူၼ်ႉၵေႃႈပူၼ်ႉမႃးယဝ်ႉၼႆၶႃႈၼေႃႈ။ ႁဝ်းၶႃႈၼႆႉၵေႃႈ ထုၵ်ႇလီလႆႈပွႆႇၽႃႈဝၢင်းပႅတ်ႈၼႆၶႃႈၼေႃႈ လွင်ႈတီႈဢၼ်ဢမ်ႇလီ လွင်ႈတီႈဢၼ်တေႁဵတ်းႁႂ်ႈႁဝ်းၶႃႈ လႆႈတိူဝ်ႉၸႂ်ၼၼ်ႉၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈၶႃႈ ၵူႈၵေႃႉ ၶေႃႈထီႉၼိုင်ႈ ၶေႃႈထီႉၼိုင်ႈ ဢမ်ႇၸႂ်ႈ ၶေႃႈထီႉႁူၵ်း ၶေႃႈထီႉႁူၵ်းၼႆႉၼႆ ႁႂ်ႈလႆႈဝူၼ်ႉထိုင်လႄႈ ႁၼ်ၶေႃႈလီၶွင်တူဝ်ၸဝ်ႈၵဝ်ႇၶႃႈ။ ၵူၼ်းႁဝ်းၶႃႈ ၵူႈၵေႃႉၼႆႉ မၼ်းၵေႃႈတေမီးၶေႃႈလီ ၼႂ်းတူဝ်ႁင်းၽႂ်ႁင်းမၼ်းၶႃႈၼႃႇ။ မၼ်းယူႇတီႈဝႃႈ ၸွင်ႇႁဝ်းတေႁၼ်ၵႃႈၶၼ်မၼ်းလႄႈ ၸွင်ႇႁဝ်းတေသွၵ်ႈႁႃႁၼ်မၼ်းၵႃႈၼၼ်ႉၵူၺ်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈထုၵ်ႇလီဝူၼ်ႉတူၺ်းဝႃႈ တူဝ်ၸဝ်ႈၵဝ်ႇႁဝ်းၶႃႈၼႆႉ ပဵၼ်ၵူၼ်းမီးၶေႃႈလီဢီႈသင်ၽွင်ႈၼႆ မိူၼ်ၼင်ႇၽူႈထွမ်ႇလၢႆးၵၢၼ်ႁဝ်းၶႃႈ မိူဝ်ႈလဵဝ်ၼႆႉႁႃႉ ဝူၼ်ႉတူၺ်းၶႃႈလူးဝႃႈ ၸဝ်ႈၵဝ်ႇမီးၶေႃႈလီဢီႈသင်ၽွင်ႈ ပေႃးယဝ်ႉၵေႃႈ တႅမ်ႈမႃးလႆႈၶႃႈၼႃႇ တႅမ်ႈမႃးၼႄၵၼ်လႆႈ မိူၼ်ၸိူင်ႉဝႃႈ ႁဝ်းၼႆႉ ၶေႃႈလီႁဝ်းၼႆႉၼႃႇ ႁဝ်းပဵၼ်ၵူၼ်းၸႂ်လီ ႁဝ်းပဵၼ်ၵူၼ်းမီးမဵတ်ႉတႃႇၵရုၼႃႇ ႁဝ်းပဵၼ်ၵူၼ်းမီးတၢင်းယိူၼ်ႉၵၼ်ႈ ႁဝ်းပဵၼ်ၵူၼ်းတီႈမေႃယုမ်ႉ လႄႈၸိူဝ်းၼႆႉၶႃႈ ၵေႃႈတႅမ်ႈၼႄမႃးပၼ်ၵၼ်လႆႈ။ ႁဝ်းလူဝ်ႇလႆႈသွၵ်ႈႁႃတူၺ်းဝႃႈ ႁဝ်းၼၼ်ႉမီးလီဢီႈသင်ၽွင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉၸဵတ်းၶႃႈၼေႃႈ ၶဝ်ႈႁူမ်ႈမူႇၸုမ်းၽွင်ႈၵေႃႈလီၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ႁဝ်းၶႃႈလႆႈၸႂ်ႁၢင်ႈတွၼ်ႈလႂ်ၸိူင်ႉႁိုဝ်ၼႆၵေႃႈ ႁဝ်းၶႃႈၵႂႃႇၶဝ်ႈႁူမ်ႈၸွမ်းပိူၼ်ႈ၊ ႁဝ်းၶႃႈလႆႈၸႂ်ၵႃႈ ႁဝ်းၵေႃႈၵႂႃႇၵႃႈ၊ ႁဝ်းလႆႈၸႂ်ဢွၵ်ႇႁႅင်းၵေႃႈ ဢွၵ်ႇႁႅင်းၸွမ်းပိူၼ်ႈၼႆၶႃႈၼႃ။ ၵမ်းၼႆႉ ၶေႃႈထီႉ 8 ၶႃႈ ယႃႇပေၵူဝ်ၼႃႇပူၼ်ႉတီႈၼႆၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ပေႃးဝႃႈႁဝ်းၶႃႈၵုမ်ႇၵူဝ်ၵူၺ်းၼႆ ႁဝ်းၶႃႈၵေႃႈတေဢမ်ႇၸၢင်ႈႁဵတ်းသင်၊ ယဝ်ႉၵေႃႈ ႁဝ်းၶႃႈတေယဵၼ်းပဵၼ်ၵူၼ်းတီႈဢမ်ႇမေႃသင်။ မိူၼ်ၸိူင်ႉၼင်ႇ မၢင်ၵေႃႉၼႆႉ ပဵၼ်ၵူၼ်းတီႈႁႃႁွမ်ပိင်ႇၺႃႇတၢင်းႁူႉၶႃႈၼေႃႈ၊ ႁဵၼ်းႁူႉတင်းၼမ်တင်းလၢႆ ယဝ်ႉၸၼ်ႉၸွမ်ၸၼ်ႉသုင်မႃး ဝႃႈၼႆသေတႃႉၵေႃႈ ၵူၺ်းၵႃႈဝႃႈ ဢမ်ႇႁဵတ်းဢီႈသင်ၼၼ်ႉၶႃႈၼေႃႈ၊ ဢမ်ႇႁဵတ်းဢီႈသင်လႄႈ ဝႃႈသင်ဝႃႈၸိူင်ႉၼႆၼႆၵေႃႈမီး။ ယွၼ်ႉပိူဝ်ႈဝႃႈၵူဝ် ၵူဝ်မၼ်းၽိတ်း ၵူဝ်မၼ်းပိူင်ႈ ၵူဝ်လူင်ၵႂႃႇၵူႈၸိူဝ်ႉၵူႈမဵဝ်း ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈၶႃႈၼေႃႈ။ ႁဝ်းၶႃႈထိုင်ၵႂႃႇၶေႃႈထီႉဢီႈသင်ယဝ်ႉၼႆႉ ၶေႃႈထီႉ 9။ ၶေႃႈထီႉ 9 ၼႆႉ ႁဝ်းၶႃႈလူဝ်ႇလႆႈမီးယိူင်းဢၢၼ်းယိူင်းမၢႆ။ ပေႃးဝႃႈၸၢတ်ႈပၢၼ်ႁဝ်းၶႃႈၵူႈၵေႃႉၼၼ်ႉၼႆႉ ႁဝ်းလူဝ်ႇလႆႈမီးယိူင်းဢၢၼ်း ယဝ်ႉၵေႃႈမီးယိူင်းမၢႆၼႆၶႃႈၼေႃႈ။ ၶေႃႈထီႉ 10 ၶႃႈ ယုမ်ႇယမ်ဝႃႈ ၵူၼ်းႁဝ်းၶႃႈၼႆႉ ပေႃးႁဵတ်းလီၵေႃႈလႆႈလီၼႆၶႃႈဢေႃႈ။ မၢင်ပွၵ်ႈမၢင်လႂ်ၼႆႉ ႁဝ်းၶႃႈၵေႃႈတေႁၼ်ၶႃႈၼေႃႈ ၵူၼ်းတီႈဢၼ်ပိူၼ်ႈဢမ်ႇႁဵတ်းလီ ႁဵတ်းဢမ်ႇလီ ၶေႃႇရပ်ႉသျိၼ်ႇ ဝႃႈၶီႈလေႃႇၶီႈလႅၼ် ၶီႈပႅတ်ႉၸိူဝ်းၼႆႉ ၵူၺ်းၵႃႈဝႃႈ ႁဵတ်းသင်လႄႈၶဝ်ၼႆႉ မၢၵ်ႈမီးငိုၼ်းၶမ်း ပဵၼ်သထေးလူင် ႁဵတ်းၸိူင်ႉၼႆၼၼ်ႉၶႃႈၼေႃႈ။ ႁဝ်းၼႆႉႁဵတ်းလီ ၵူၺ်းၵႃႈႁဵတ်းသင်လႄႈႁဝ်းဢမ်ႇပႆႇလႆႈလီၼႆၼေႃႈ။ ဢၼ်ၼႆႉၵေႃႈ ၽူႈတႅမ်ႈၶဝ်ၶႂ်ႈလၢတ်ႈဝႃႈ ယႃႇပေၸႂ်လဵၵ်ႉၸႂ်ၼွႆႉ ယဝ်ႉၵေႃႈယႃႇပေယွမ်းၵႃႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈယုမ်ႇယမ်လွင်ႈလီ ႁဝ်းၶႃႈႁဵတ်းလွင်ႈလီ ဢၼ်ဝႃႈၼၼ်ႉ မၼ်းတိုၼ်းတေလႆႈလီၼႆၶႃႈၼေႃႈ။ ပေႃးဝႃႈႁဵတ်းဢမ်ႇလီၵေႃႈ မၼ်းတိုၼ်းဝႃႈတေလႆႈဢမ်ႇလီၵူၺ်း။ မိူၼ်ၸိူင်ႉမၢင်ၵေႃႉၼႆႉ ၶဝ်ႁဵတ်းဢမ်ႇလီၵူၺ်းၵႃႈ ႁဵတ်းသင်လႄႈၶဝ်ပဵၼ်မီးငိုၼ်းသထေးၼႆ တီႈတႄႉမၼ်း ၼႂ်းၸႂ်လိုၵ်ႉလိုၵ်ႉၶဝ်ၼၼ်ႉ ၶဝ်ၵေႃႈဢမ်ႇမီးတၢင်းသိူဝ်းၶႃႈၼေႃႈ။ မၢင်ၵေႃႉၼႆႉ လႆႈမႆႈဢူၵ်းမႆႈၸႂ်ယူႇတႃႇသေႇ ႁဵတ်းၸိူင်ႉၼႆၵေႃႈတေမီးၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၸွမ်းၼင်ႇပုတ်ႉထၽြႃးပဵၼ်ၸဝ်ႈသင်ႇသွၼ်ဝႆႉၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈဝူၼ်ႉလီလၢတ်ႈလီႁဵတ်းလီ ပေႃးၼႆၸိုင်ၼႆ ၸၢတ်ႈပၢၼ်ႁဝ်းၶႃႈၼၼ်ႉတႄႉ မၼ်းတိုၼ်းတေႁူပ်ႉထူပ်းၺႃးလွင်ႈလီၵူၺ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် 10 ၶေႃႈ 10 တွၼ်ႈ 10 လွၵ်းလၢႆး ႁဵတ်းႁႂ်ႈတူဝ်ၸဝ်ႈၵဝ်ႇမီးတၢင်းသိူဝ်းၼႆၶႃႈ။ ၽႂ်လႂ်တီႈလႆႈထွမ်ႇၼႂ်းတွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်ၵူၼ်းၵၢမ်ႇလီၵေႃႈဝႃႈလႆႈၼႆၶႃႈၼႃ။ လွင်ႈဝႆႉဝၢင်းၸႂ်ဢၼ်ဝႃႈၸိူဝ်းၼႆႉ မၼ်းၵေႃႈလမ်ႇလွင်ႈ ပေႃးယဝ်ႉၵေႃႈလွင်ႈယႂ်ႇတႄႉတႄႉၶႃႈၼေႃႈ တွၼ်ႈတႃႇၽဝၸၢတ်ႈပၢၼ်ၵူၼ်းႁဝ်းၼႆၶႃႈၼေႃႈ။ ပီႈၼွင်ႉၶႃႈ တီႈႁၼ်ထိုင်ဝႃႈၶေႃႈလႂ်ထုၵ်ႇမႅၼ်ႈၼႆၵေႃႈ ပၼ်မႃးလႆႈၶႃႈၼႃ။ ၶေႃႈထီႉ 1 တေႃႇထိုင်ၶေႃႈထီႉ 10 မၢင်ၵေႃႉၵေႃႈတေဝႃႈ ၶေႃႈထီႉ 1 ၼႆႉမႅၼ်ႈဢေႃႈ ၶေႃႈထီႉ 2 ၼႆႉမႅၼ်ႈဢေႃႈၼႆၵေႃႈ တႅမ်ႈမႃးပၼ်လႆႈၶႃႈၼေႃႈ။ ပၼ်တၢင်းႁၼ်ထိုင်မႃးလႆႈ ၽိူမ်ႉထႅမ်ၶေႃႈမုၼ်းမႃးလႆႈယူႇၼႆၶႃႈဢေႃႈ။ ယိၼ်းၸူမ်းၶႃႈ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ ၽႂ်လႂ်တီႈပႆႇလႆႈ ၾေႃးလူဝ်း တိတ်းတၢမ်းဝႆႉၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းၶႃႈ သႂ်ႇမၢၵ်ႇႁွမ်ဝႆႉသေၵမ်းၶႃႈ။ မႂ်ႇသုင်ၶႃႈ။ ဢေႃႈ ၵမ်း ၶေႃႈမုၼ်းဢၼ်ၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈ MGR ဢွၼ်ႇလၢႆး တႅမ်ႈတၢင်ႇဝႆႉၼႆၶႃႈ။ ဢေႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။